ၽူႈၶႃႈႁႅမ်တၢႆၽီယၵ်ႉ။ မိူဝ်ႈပွၵ်ႈၼိုင်ႈ မီးဝၢၼ်ႈမိူင်းမိူင်းၼိုင်ႈ၊ ဝၢၼ်ႈမိူင်းၼၼ်ႉ မီးၶဝ်ႈၼမ်ႉတၢင်းၵိၼ်တဵမ်ထူၼ်ႈ၊ ၵူၼ်းဝၢၼ်ႈၵူၼ်းမိူင်း ဢွၼ်ၵၼ်မီးတၢင်းသိူဝ်း။ ၸဝ်ႈမုၼ်ယႂ်ႇၶုၼ်ႁေႃၶမ်းၵေႃႈ ဢုပ်ႉပိူင်ႇဝၢၼ်ႈမိူင်း ၸွမ်းတြႃးၽဵင်ႇပဵင်း၊ လွင်ႈၵပ်းသိုပ်ႇၵႃႉၶၢႆ တေႃႇတၢင်ႇဝၢၼ်ႈတၢင်ႇမိူင်းၵေႃႈ ၶႅမ်ႉလႅပ်ႈလီ၊ ၵူၼ်းဝၢၼ်ႈၵူၼ်းမိူင်း ဢွၵ်ႇၵႃႉၶၢႆတၢင်ႇဝၢၼ်ႈတၢင်ႇမိူင်းၵေႃႈ ငၢႆႈလီ၊ ဢမ်ႇမီးၽေးမီးၶဵၼ် ဢမ်ႇလႆႈၵူဝ်သင်။ ၵွပ်ႈပိူဝ်ႈ ၸဝ်ႈမုၼ်ယႂ်ႇၶုၼ်ႁေႃၶမ်း ၸႂ်ႉသိုၵ်းႁၢၼ်မၼ်းၸဝ်ႈ ဢွၵ်ႇပႂ်ႉလူလွမ်လုမ်းလႃးတူၺ်းထိုင် ၵူၼ်းဝၢၼ်ႈၵူၼ်းမိူင်း ၵူၼ်းၵႃႉၵူၼ်းၶၢႆၸိူဝ်းၼႆႉ။ လိူဝ်သေၼၼ်ႉ ၸႂ်ႉသိုၵ်းႁၢၼ်မၼ်းၸဝ်ႈ ဢွၵ်ႇပႂ်ႉၸွမ်းတႃႈၸွမ်းတၢင်း ၼင်ႇႁိုဝ်ၵူၼ်းဝၢၼ်ႈၵူၼ်းမိူင်း တေလွတ်ႈၽေးၶဵၼ်။ ၵူၺ်းၵႃႈ ယူႇမႃးဝၼ်းၼိုင်ႈ မီးၽီယၵ်ႉလူင်တူဝ်ၼိုင်ႈ ၶဝ်ႈမႃးၺွပ်းၵိၼ်ၵူၼ်းဝၢၼ်ႈၵူၼ်းမိူင်း ၵူၼ်းဢွၵ်ႇတႃႈပႆတၢင်း ၵူၼ်းၵႃႉၵူၼ်းၶၢႆ ၸႃႉၵႃႇၸိူဝ်းၼႆႉ ၵိၼ်ပႃးၸဵမ်သိုၵ်းႁၢၼ် ဢၼ်ၶုၼ်ႁေႃၶမ်းသင်ႇပႂ်ႉလူလွမ်လုမ်းလႃး ၵူၼ်းဝၢၼ်ႈၵူၼ်းမိူင်းၸိူဝ်းၼၼ်ႉထႅင်ႈလူးၵွၼ်ႇ။ ၸဝ်ႈမုၼ်ယႂ်ႇၶုၼ်ႁေႃၶမ်း ၸႂ်ႉသိုၵ်းႁၢၼ်မၼ်းၸဝ်ႈ ၵႂႃႇၶပ်းၶိုင်ၽီယၵ်ႉတူဝ်ၼၼ်ႉ မိူဝ်ႈလႂ်ၵေႃႈ သိုၵ်းႁၢၼ်မၼ်းၸဝ်ႈ ဢမ်ႇႁၼ်ပွၵ်ႈၶိုၼ်းမႃးသေပွၵ်ႈ။ ၸဝ်ႈမုၼ်ယႂ်ႇၶုၼ်ႁေႃၶမ်း ၸင်ႇဝူၼ်ႉၼႂ်းၸႂ်ဝႃႈ ၽီယၵ်ႉတေၺွပ်းၵိၼ်ပႅတ်ႈမူတ်း။ ၵူၺ်းၵႃႈ တီႈတႄႉမၼ်းယဝ်ႉ ဢမ်ႇၸႂ်ႈၸိူင်ႉၼၼ်။ ပေႃးၽီယၵ်ႉၵိၼ်ၵေႃႉၼိုင်ႈ ဢၼ်လိူဝ်ၸိူဝ်းၼၼ်ႉၵေႃႈ ဢွၼ်ၵၼ်လႅၼ်ႈပၢႆႈပႅတ်ႈၵူႈႁူးၵူႈတၢင်း ဢမ်ႇမီးၽႂ်ၸွႆႈလိူဝ်ၽႂ်။ ၸိူဝ်းဢွၼ်ၵၼ်ၶိုၼ်းပွၵ်ႈမိူဝ်းၼႂ်းမိူင်းၶိုၼ်းၵေႃႈ ၵူဝ်ၸဝ်ႈမုၼ်ယႂ်ႇၶုၼ်ႁေႃၶမ်း ပၼ်တၢမ်ႇၶဝ် ဢၼ်ဢမ်ႇၸွႆႈဢူၺ်းၵေႃႉ ထိုင်တီႈပွႆႇပႅတ်ႈၵၼ် ႁႂ်ႈပဵၼ်တၢင်းၵိၼ်ၽီယၵ်ႉ။ ၸဝ်ႈမုၼ်ယႂ်ႇၶုၼ်ႁေႃၶမ်း ၸႂ်ႉသိုၵ်းႁၢၼ်မၼ်းၵႂႃႇမိူဝ်ႈလႂ်ၵေႃႈ ႁၢႆၸွမ်းမိူဝ်ႈၼၼ်ႉ။ ၶၢဝ်းယၢမ်းမၼ်းႁိုင်မႃး ၶူဝ်းၵႃႉၶူဝ်းၶၢႆ ၼႂ်းဝၢၼ်ႈၼႂ်းမိူင်းယွမ်းလူင်း၊ ၵူၼ်းဝၢၼ်ႈၵူၼ်းမိူင်း ဢမ်ႇႁတ်းဢွၵ်ႇၵႂႃႇတၢင်းလႂ်၊ ဢွၼ်ၵၼ်မူၵ်းသွၼ်ႈတူဝ်ယူႇၼႂ်းဝၢၼ်ႈၼႂ်းမိူင်းၵူၺ်း။ ၸဝ်ႈမုၼ်ယႂ်ႇၶုၼ်ႁေႃၶမ်း ၸင်ႇဝူၼ်ႉဝႃႈ ပေႃးၵူၼ်းဝၢၼ်ႈၵူၼ်းမိူင်း တေဢွၼ်ၵၼ်ၵူဝ်ၸိူင်ႉၼႆ ၶဝ်ႈၼမ်ႉတၢင်းၵိၼ်တေဢမ်ႇမီး။ ၵမ်းၼၼ်ႉ မၼ်းၸဝ်ႈၸင်ႇပိုၼ်ၽၢဝ်ႇႁႃၵူၼ်းဢၼ်တေႁတ်းၶႃႈႁႅမ်တၢႆ ၽီယၵ်ႉလူင်တူဝ်ၼၼ်ႉ။ မၼ်းၸဝ်ႈပိုၼ်ၶၢဝ်ႇဝႃႈ သင်ၽႂ်ၶႃႈၽီယၵ်ႉတူဝ်ၼၼ်ႉတၢႆလႆႈ တေပၼ်သူးငိုၼ်းၶမ်းတင်းၼမ်တင်းလၢႆၼႆယူႇ။ မီးဝၼ်းၼိုင်ႈ ၵူၼ်းၸၢႆးၼုမ်ႇၵေႃႉၼိုင်ႈ တူဝ်ယွမ်သုင် ဢမ်ႇပေႃးဢၢပ်ႈၵႅၼ်ႇၶႅင်ၵႃႈႁိုဝ်၊ ၵူၺ်းၵႃႈ မၼ်းမီးၺၢၼ်ႇပိင်ႇၺႃႇတၢင်းမေႃတင်းၼမ်မိူၼ်ၵၼ်။ မိူဝ်ႈမၼ်းလႆႈငိၼ်းၶေႃႈပိုၼ်ၽၢဝ်ႇ ၸဝ်ႈမုၼ်ယႂ်ႇၶုၼ်ႁေႃၶမ်းယဝ်ႉ မၼ်းၸင်ႇယွၼ်းၶဝ်ႈထူပ်းၸဝ်ႈမုၼ်ယႂ်ႇၶုၼ်ႁေႃၶမ်း။ မႂ်းၼႆႁႃႉ တေၶဝ်ႈထူပ်းၸဝ်ႈမုၼ်ယႂ်ႇၶုၼ်ႁေႃၶမ်း ဢၼ်တေယွၼ်းၵႂႃႇၶႃႈတၢႆၽီယၵ်ႉတူဝ်ၼၼ်ႉ။ သိုၵ်းႁၢၼ်ဢၼ်ပႂ်ႉၽၵ်းတူမိူင်း ၸင်ႇထၢမ်မၼ်းၸၢႆး ဝႆႉတင်းသၢႆတႃဢၼ်ထၢင်ႇလဵၵ်ႉ။ ၸႂ်ႈယဝ်ႉၶႃႈ၊ ၶႃႈၼႆႉယဝ်ႉ ဢၼ်တေယွၼ်းၶဝ်ႈထူပ်းၸဝ်ႈမုၼ်ယႂ်ႇၶုၼ်ႁေႃၶမ်းသေ ႁဵတ်းၼႃႈၵၢၼ်ဢၼ်ၼႆႉ။ မၼ်းၸၢႆးလၢတ်ႈဢွၵ်ႇသူပ်းမႃး မိူၼ်ၼင်ႇမၼ်ႈၸႂ်တူဝ်ၵဝ်ႇ။ မိူဝ်ႈၶဝ်လႆႈငိၼ်းၸိူင်ႉၼၼ်ယဝ်ႉ သိုၵ်းႁၢၼ်ဢၼ်ဢွၼ်ၵၼ်ပႂ်ႉယူႇတီႈၼႃႈၽၵ်းတူမိူင်းၸိူဝ်းၼၼ်ႉၵေႃႈ ဢွၼ်ၵၼ်ႁုၼ်ႉၶူဝ်ဢွၵ်ႇမႃး။ တူဝ်လဵၵ်ႉယွမ်ပေႃးတၢၼ်ႇမႆႉသေၶဵဝ်ႈၸိူင်ႉၼင်ႇမႂ်းၼႆႁႃႉ တေၵႂႃႇၶႃႈတၢႆၽီယၵ်ႉ။ ၽီယၵ်ႉတူဝ်ၼၼ်ႉ ၵိၼ်မႂ်းတင်းတေဢမ်ႇဢိမ်ႇလူးၵွၼ်ႇ။ ၸၢႆးၼုမ်ႇဢွၼ်ႇၼၼ်ႉၵေႃႈ ဢမ်ႇလိူတ်ႇႁူမႆႈၸႂ်သင် ယွၼ်ႉၶေႃႈၵႂၢမ်းထၢင်ႇလဵၵ်ႉၼၼ်ႉ ၵွပ်ႈပိူဝ်ႈမၼ်းယၢမ်ႈယဝ်ႉ။ မၼ်းၸင်ႇယုမ်ႇယမ်တူဝ်ၵဝ်ႇလႄႈ ၺၢၼ်ႇပိင်ႇၺႃႇတၢင်းမေႃ ဢၼ်မၼ်းမီးၼၼ်ႉၵူၺ်း။ ၸၢႆးၼုမ်ႇၼၼ်ႉ ၸင်ႇၶိုၼ်းဝႃႈႁင်းသိုၵ်းႁၢၼ်ၸိူဝ်းၼၼ်ႉ၊ ၶႃႈတိုၼ်းတေၶႃႈၽီယၵ်ႉတူဝ်ၼၼ်ႉလႆႈ၊ ပီႈႁဝ်းၶဝ် ပွႆႇၶႃႈၶဝ်ႈထူပ်းၸဝ်ႈမုၼ်ယႂ်ႇၶုၼ်ႁေႃၶမ်းသေၵမ်း။ ဢဝ်လႃႈ ဢဝ်လႃႈ ပေႃးၼၼ် ဝႆႉဝႃႈသူင်ႇၶေႃႉသူင်ႇၵဵဝ်ႇမႂ်းၵေႃႈယဝ်ႉ၊ ႁဵတ်းႁိုဝ်ၵေႃႈ မႂ်းတိုၼ်းတေတၢႆယူႇယဝ်ႉ။ မႃး မႃး ၵဝ်တေဢွၼ်မႂ်းၶဝ်ႈၵႂႃႇထူပ်းၵူၺ်း။ ႁူဝ်ၼႃႈသိုၵ်းႁၢၼ် ဢၼ်ပႂ်ႉယၢမ်းဝၼ်းၼၼ်ႉ ဢွၼ်မၼ်းၶဝ်ႈထူပ်းၸဝ်ႈမုၼ်ယႂ်ႇၶုၼ်ႁေႃၶမ်း တွၼ်ႈတႃႇတေယွၼ်းၵႂႃႇၶႃႈၽီယၵ်ႉတူဝ်ၼၼ်ႉ။ ၸဝ်ႈမုၼ်ယႂ်ႇၶုၼ်ႁေႃၶမ်း ယိၼ်းၸူမ်းသိူဝ်းၸႂ် လွင်ႈဢၼ်ၸၢႆးၼုမ်ႇတေၵႂႃႇၶႃႈၽီယၵ်ႉ။ ၼင်ႇႁိုဝ်လွင်ႈဢၼ်ၵူၼ်းဝၢၼ်ႈၶဝ်ၵူဝ်ၸိူဝ်းၼၼ်ႉ ပေႃးတေႁၢႆ ဢၼ်လႆႈၵူဝ်မႃးၶၢဝ်းႁိုင်။ ၸဝ်ႈမုၼ်ယႂ်ႇၶုၼ်ႁေႃၶမ်းၵေႃႈ ဝူၼ်ႉၵၢင်မိူၼ်ၵၼ်ယူႇဝႃႈ ၸၢႆးၼုမ်ႇၼၼ်ႉ တေဢဝ်လွၵ်းလၢႆးၸိူင်ႉႁိုဝ်သေ ၶႃႈၽီယၵ်ႉတူဝ်ၼၼ်ႉတၢႆ။ တေဝႃႈယၵ်ႉတူၺ်းၼႃႈတႃတူဝ်ၶိင်းဢွၼ်ႇမၼ်းၵေႃႈ ဢမ်ႇၼႃႈလီၵူဝ်သေဢိတ်း။ ၵဝ်ၸဝ်ႈပဵၼ်ဢၼ်ယိၼ်းၸူမ်းတႄႉယဝ်ႉ ဢၼ်မႂ်းတေၵႂႃႇၶႃႈၽီယၵ်ႉ။ ၵူၺ်းၵႃႈ ၵဝ်လၢတ်ႈမႂ်းသိုဝ်ႈသိုဝ်ႈၼႃႇ၊ ၵဝ်ၸဝ်ႈဢမ်ႇပေႃးမၼ်ႈၸႂ်ဝႃႈ မႂ်းတေၶႃႈၽီယၵ်ႉတူဝ်ၼၼ်ႉလႆႈ။ ဢမ်ႇလိူဝ်သေ သိုၵ်းႁၢၼ်ဢၼ်ၵတ်ႉၶႅၼ်ႇၵဝ်ၸဝ်ႈၸိူဝ်းၼၼ်ႉၵေႃႈ ဢမ်ႇမီးၽႂ်ႁဵတ်းၼႃႈၵၢၼ်ဢၼ်ၼႆႉၶႅမ်ႉလႅပ်ႈသေၵေႃႉ။ ၸဝ်ႈမုၼ်ယႂ်ႇၶုၼ်ႁေႃၶမ်း လၢတ်ႈၼႄၸိူင်ႉၼင်ႇၼၼ်သေယဝ်ႉ၊ ၶႃႈဢမ်ႇဢၢပ်ႈၶႅၼ်ႇတၢၼ်ႇသိုၵ်းႁၢၼ်ၸဝ်ႈႁဝ်း၊ ၵူၺ်းၵႃႈ ၶႃႈယုမ်ႇၸႂ်ဝႃႈ ၶႃႈတေၶႃႈၽီယၵ်ႉတူဝ်ၼၼ်ႉလႆႈယူႇ။ ဢဝ်လႃႈ ဢဝ်လႃႈ၊ ပေႃးမႂ်းယုမ်ႇၸႂ်ၸိူင်ႉၼၼ်ၵေႃႈ ၵဝ်တေယုမ်ႇယမ်ၼမ်ႉၵတ်ႉတၢင်းၶႅၼ်ႇဢၼ်မႂ်းမီးၼၼ်ႉပေႃးၼၼ်။ ၼေႃး တီႈၶႃႈၸဝ်ႈ ၶႃႈႁဝ်းမီးလွင်ႈၶႂ်ႈယွၼ်းၸဝ်ႈႁဝ်းလွင်ႈၼိုင်ႈၶႃႈ။ လွင်ႈသင်လႃႇ။ သင်ဝႃႈလွင်ႈဢၼ်မႂ်းယွၼ်းၼၼ်ႉ တေၸွႆႈၶႃႈၽီယၵ်ႉတူဝ်ၼၼ်ႉတၢႆလႆႈ ၵဝ်ၵေႃႈယိၼ်းလီတွၼ်ႈတႃႇတေပၼ်မႂ်း။ ၼေႃး တီႈၶႃႈၸဝ်ႈႁဝ်း ၶႃႈႁဝ်းယွၼ်းလၢတ်ႈတေႃႇၸဝ်ႈႁဝ်း ၵေႃႉတေႃႇၵေႃႉတီႈၶႃႈၼေႃႈ။ မိူဝ်ႈလႆႈငိၼ်းၸိူင်ႉၼၼ် ၸဝ်ႈမုၼ်ယႂ်ႇၶုၼ်ႁေႃၶမ်းၵေႃႈ ၸင်ႇၸႂ်ႉမူးမၢတ်ႈၽွင်းမိူင်းၶဝ် ဢွၵ်ႇၵႂႃႇယူႇတၢင်းၼွၵ်ႈမူတ်း။ ၸၢႆးၼုမ်ႇၼၼ်ႉ ၸင်ႇလၢတ်ႈဝႃႈ ၶႃႈႁဝ်းမီးလွင်ႈဢၼ်ၶႂ်ႈယွၼ်းသၢႆၶေႃးၶမ်းၸဝ်ႈႁဝ်းသေ သီႇႁႃႈသဵၼ်ႈဢေႃႈ။ လိူဝ်သေသၢႆၶေႃးယဝ်ႉ ၸွင်ႇမႂ်းမီးလွင်ႈလူဝ်ႇသင်ထႅင်ႈၼႄ။ မီးၶႃႈဢေႃႈၸဝ်ႈႁဝ်း ၶႅၼ်းတေႃႈၸဝ်ႈႁဝ်း ၸႂ်ႉၵူၼ်းႁုင်မိုဝ်ႉၶဝ်ႈၽၵ်းၶဝ် ႁၢင်ႈႁႅၼ်းၶဝ်ႈၽၵ်း တၢင်းၵိၼ်သႂ်ႇပၼ်ၼႂ်းထူင်ပၼ်သေၵမ်းၶႃႈ။ လႆႈယူႇယဝ်ႉ ၵဝ်ၸဝ်ႈတေႁႂ်ႈၵူၼ်းၸႂ်ႉၶဝ် ႁၢင်ႈႁႅၼ်းပၼ်ၸွမ်းၼင်ႇဢၼ်မႂ်းယွၼ်းၼၼ်ႉၵူၺ်း။ ဢေႃႈၶႃႈၸဝ်ႈႁဝ်း ဢၼ်ၶႃႈလူဝ်ႇၵေႃႈမီးၵႃႈၼႆႉၵူၺ်းၶႃႈ။ ၸၢႆးၼုမ်ႇၵေႃႈ ယုၵ်ႉမိုဝ်းဝႆႈၸဝ်ႈၼိူဝ်ႁူဝ်သေ မိူဝ်ႈမၼ်းလၢတ်ႈၸွမ်းၼင်ႇဢၼ်မၼ်းလူဝ်ႇယဝ်ႉ။ လီယဝ်ႉ ယွၼ်းသူးႁႂ်ႈမႂ်းၵၢမ်ႇလီ ဢၼ်မႂ်းလူဝ်ႇၼၼ်ႉ ၵဝ်ၸဝ်ႈတေႁႂ်ႈၶဝ်ႁၢင်ႈႁႅၼ်းပၼ် ဢမ်ႇႁိုင်သင်ၼႆယဝ်ႉ မႂ်းဢွၵ်ႇၵႂႃႇပႂ်ႉတၢင်းၼွၵ်ႈလႆႈယဝ်ႉ။ ၵမ်းၼၼ်ႉ ၸဝ်ႈမုၼ်ယႂ်ႇၶုၼ်ႁေႃၶမ်း ၸင်ႇၸႂ်ႉမူးမၢတ်ႈၽွင်းမိူင်းၶဝ်ၸိူဝ်းၼၼ်ႉ ၶဝ်ႈမႃးၼႂ်းႁွင်ႈၶိုၼ်း။ ၸၢႆးၼုမ်ႇၵေႃႈ ဢွၵ်ႇၵႂႃႇပႂ်ႉႁပ်ႉၶူဝ်းၶွင် ဢၼ်ၸဝ်ႈမုၼ်ယႂ်ႇၶုၼ်ႁေႃၶမ်း သင်ႇႁၢင်ႈႁႅၼ်းပၼ်မၼ်းၼၼ်ႉ။ မိူဝ်ႈလႆႈၵူႈၸိူဝ်ႉၵူႈလွင်ႈတဵမ်ထူၼ်ႈလီယဝ်ႉ ၸၢႆးၼုမ်ႇၵေႃႈ ဢဝ်သၢႆၶေႃးၶမ်းမၼ်း သႂ်ႇၽႅၼ်ႇသေ ၼဵပ်းဝႆႉတီႈဢႅဝ်မၼ်း။ ဢၼ်ပဵၼ်ၶဝ်ႈၼမ်ႉတၢင်းၵိၼ်ၶဝ်ႈၽၵ်းၸိူဝ်းၼၼ်ႉၵေႃႈ ၵူၼ်းႁုင်မိုဝ်ႉၶဝ် ႁေႃႇသႂ်ႇၶႅမ်ႉလႅပ်ႈလီသေယဝ်ႉ သႂ်ႇထူင်မီးယူႇ တႃႇလၢႆထူင်မိူၼ်ၵၼ်။ ၸၢႆးၼုမ်ႇဢဝ်ၶူဝ်းၸိူဝ်းၼၼ်ႉ တၢင်ႇၼိူဝ်လင်မႃႉမၼ်းသေယဝ်ႉ ဢွၵ်ႇႁၢင်ႈႁေႃ လတ်းၶဝ်ႈပႃႇထိူၼ်ႇၵႂႃႇၸူးတီႈယူႇၽီယၵ်ႉလူင်တူဝ်ၼၼ်ႉယူႇ။ ဢမ်ႇပေႃးႁိုင်ပေႃးၼၢၼ်း ၸၢႆးၼုမ်ႇႁွတ်ႈထိုင်ၼႂ်းပႃႇထိူၼ်ႇလိုၵ်ႉ တီႈဢၼ်ၽီယၵ်ႉတူဝ်ၼၼ်ႉယူႇသဝ်း။ မၼ်းၵေႃႈယိၼ်းၵူဝ်ယူႇဢိတ်းဢိတ်း ၵူၺ်းၵႃႈ ယုမ်ႇယမ်ၽႅၼ်ၵၢၼ်မၼ်းလႄႈ ယုမ်ႇယမ်တူဝ်ၵဝ်ႇ။ ပေႃးဝႃႈႁွတ်ႈယဝ်ႉၵေႃႈ ၸင်ႇတေႃႉဢဝ်ၶူဝ်းၼိူဝ်လင်မႃႉ ဝၢင်းလူင်းၼိူဝ်လိၼ်။ ဢၢႆၶဝ်ႈၽၵ်းၸိူဝ်းၼၼ်ႉၵေႃႈ ႁွမ်တႄႉႁွမ်ဝႃႈ။ ၵမ်းၼၼ်ႉ မၼ်းၸင်ႇထိင်းၸႂ်မၼ်းႁႂ်ႈၼိမ်လီယဝ်ႉ ၼင်ႈပႂ်ႉတူၺ်းၽီယၵ်ႉလူင်တူဝ်ၼၼ်ႉ တေဢွၵ်ႇၼႄတူဝ်။ ယူႇၵမ်းၼိုင်ႈ မၼ်းၸၢႆးလႆႈငိၼ်းသဵင်ၵိင်ႇမႆႉႁၵ်း တူၼ်ႈမႆႉၼိုင်ႈၵႂႃႇမူတ်း မေႃးမႃးယူႇတၢင်းၵႆ။ ပွင်ႇဝႃႈ ၽီယၵ်ႉႁၢႆႉလူင်တူဝ်ၼၼ်ႉ တိုၵ်ႉဝၢႆႇၼႃႈမႃးၸူးမၼ်း။ သဵင်လူင်မၼ်း ပေႃးမေႃးပၼ်းလူင်ဝႆႉ ၵႃႈပဵၼ်ၼူၵ်ႉၸဵမ်တူဝ်သတ်းၸိူဝ်းၼႆႉၵေႃႈ ၼႅတ်ႈဢွၼ်ၵၼ်မိၼ်ပၢႆႈပေႃးၽူင်ႉလူင်ၵႂႃႇမူတ်း။ ဢမ်ႇလိူဝ်သေ မႃႉဢၼ်မတ်ႉဝႆႉၼၼ်ႉၵေႃႈ တဵၼ်ႈတဵၼ်ႈဝႅၼ်ဝႅၼ် ၶႂ်ႈလႅၼ်ႈပၢႆႈ။ ၸၢႆးၼုမ်ႇၵေႃႈ ၸုၵ်းဝႆႉယူႇတီႈၵဝ်ႇ တေႃႇထိုင်ၽီယၵ်ႉလူင်တူဝ်ၼၼ်ႉ မႃးၸုၵ်းတေႃႇၼႃႈမၼ်း။ ၸၢႆးၼုမ်ႇၼၼ်ႉ ႁႅၼ်ၶေႃးၶိုၼ်ႈယၵ်ႉတူၺ်း ၼႃႈၽီယၵ်ႉလူင်တူဝ်ၼၼ်ႉ မၢၵ်ႇတႃမၼ်းပေႃးလႅင်ၸိုၵ်းၶိုၵ်ႉ ဢႃႈသူပ်းတေႃႇမၼ်း ယဝ်ႉၵေႃႈလၢတ်ႈဝႃႈ ဢၢႆႈၵူၼ်းၼႃႈငိူဝ်ႈ မႂ်းႁတ်းၸိူင်ႉၼင်ႇႁိုဝ် မႃးၸုၵ်းတေႃႇၼႃႈၵဝ်ယူႇၸိူင်ႉၼႆ မႂ်းဢမ်ႇၵူဝ်ၵဝ်ၵိၼ်မႂ်းၼႄ။ ၵူဝ်ဢေႃႈ ဢမ်ႇၵူဝ်။ ၸၢႆးၼုမ်ႇၼၼ်ႉ ၺႃးတေလၢတ်ႈလုတ်ႈသူပ်းမၼ်းဢွၵ်ႇမႃးဝႃႈၵူဝ်။ ဢႃႈၼႄႈ ႁဵတ်းတူဝ်မိူၼ်ၵတ်ႉၶႅၼ်ႇတႄႉယဝ်ႉ ၵဝ်တေၺွပ်းၵိၼ်မႂ်း ႁႂ်ႈႁၢႆပႅတ်ႈလွင်ႈထၢင်ႇၶိုၵ်ႉတူဝ်ၵဝ်ႇမႂ်းၼၼ်ႉၵွၼ်ႇ။ ၽီယၵ်ႉလူင်တူဝ်ၼၼ်ႉ လၢတ်ႈၸိူင်ႉၼၼ်ယဝ်ႉ ယုၵ်ႉမိုဝ်းမၼ်းၶိုၼ်ႈသေ ဢၢၼ်းတေၺွပ်းၵိၼ်ၸၢႆးၼုမ်ႇ။ ၵူၺ်းၵႃႈ ၸၢႆးၼုမ်ႇယုၵ်ႉမိုဝ်းၶိုၼ်ႈ ႁွင်ႉသဵင်လင်ဝႃႈ ယႃႇၵိၼ်ၶႃႈၼႃလုင်း။ မိူဝ်ႈလႆႈငိၼ်းၸၢႆးၼုမ်ႇလၢတ်ႈၸိူင်ႉၼၼ် ၽီယၵ်ႉၸင်ႇၵိုတ်းယဝ်ႉၵေႃႈထၢမ်ဝႃႈ ၽႂ်ပဵၼ်လုင်းမႂ်း။ လုင်းယၵ်ႉဢၼ်ႁၢင်ႈလီၼႆႉၼႃႇ ပဵၼ်လုင်းၶႃႈ။ မိူဝ်ႈၽီယၵ်ႉလူင်တူဝ်ၼၼ်ႉ လႆႈငိၼ်းၸိူင်ႉၼၼ် ၸင်ႇၶူဝ်သဵင်လင်ဢွၵ်ႇမႃး ဢၢႆႈၵူၼ်းတူဝ်လဵၵ်ႉၸိူင်ႉၼင်ႇမႂ်းၼႆႉႁႃႉ တေပဵၼ်ပီႈၼွင်ႉၵၼ်တင်းၵဝ် မႂ်းၵူဝ်တၢႆယဝ်ႉဢမ်ႇၸႂ်ႈႁႃႉ ၸင်ႇလၢတ်ႈၸိူင်ႉၼႆဢွၵ်ႇမႃး။ ၶႃႈဢမ်ႇလႃႈလီလၢတ်ႈၶႃႈၼႃႇ မႄႈၶႃႈလၢတ်ႈႁႂ်ႈၶႃႈမႃးၸႂ်းတူၺ်းလုင်းႁဝ်းၼႆ။ မႄႈၶႃႈႁဵတ်းၶဝ်ႈၽၵ်း ႁႂ်ႈမႃးၽၢၵ်ႇပၼ်လုင်းႁဝ်း ၵိၼ်တူၺ်းႁွႆးမိုဝ်းမၼ်းထႅင်ႈလူးၵွၼ်ႇ။ မီးတင်းၼမ်တင်းလၢႆ ဢၼ်လီဢၼ်ဝၢၼ်လၢႆလၢႆၶႃႈၼႃႇလုင်း။ ၸၢႆးၼုမ်ႇလၢတ်ႈၸိူင်ႉၼၼ်ယဝ်ႉ ၸီႉမိုဝ်းမၼ်းၵႂႃႇၸူး ၵွင်တၢင်းၵိၼ်ဢၼ်မၼ်းႁၢင်ႈႁႅၼ်းမႃးၸိူဝ်းၼၼ်ႉယူႇယဝ်ႉ။ ၽီယၵ်ႉလူင်ၵေႃႈ ၵူမ်ႈတူၺ်းလူင်း ယၵ်ႉတူၺ်းၶဝ်ႈၽၵ်းၸိူဝ်းၼၼ်ႉလႄႈ ဢၢႆၶဝ်ႈၽၵ်းတွင်ႉသႂ်ႇၶူးၼင် ႁဵတ်းႁႂ်ႈမၼ်းတွင်ႉမႆႈမႃး။ ၸင်ႇၼင်ႈလူင်းတီႈၵွင်တၢင်းၵိၼ်ၼၼ်ႉသေ တၢင်းၵိၼ်ၵေႃႈ မီးပႃးၼိူဝ်ႉပဵတ်း ၼိူဝ်ႉမူ ၼိူဝ်ႉၵႆႇ။ ၵိၼ်ၶႃႈလႄႈလုင်း ပဵၼ်တၢင်းၵိၼ်ဢၼ်ဝၢၼ်လၢႆလၢႆ ၶႃႈယုမ်ႇယမ်ဝႃႈ လုင်းႁဝ်းတိုၼ်းတေလႆႈၸႂ်။ ၽီယၵ်ႉလူင်တူဝ်ၼၼ်ႉၵေႃႈ လိတ်ႈတူၺ်းႁေႃႇတၢင်းၵိၼ်ၸိူဝ်းၼၼ်ႉ မၼ်းလႆႈႁၼ်ၽၵ်းသႂ်ႇဝႆႉၶိူင်ႈမၼ်းမူတ်းယဝ်ႉ။ ပၢႆမီးပႃးၶဝ်ႈမုၼ်းလႄႈ မၢၵ်ႇမႆႉထႅင်ႈတင်းၼမ်တင်းလၢႆ။ ၽီယၵ်ႉလူင်ၼၼ်ႉၵေႃႈ ၵိၼ်ၽၵ်းၸိူဝ်းၼၼ်ႉ ႁၢင်ႈဝၢၼ်ႁၢင်ႈမၼ်း။ ၵမ်းၼႆႉတႄႉ မၼ်းဢမ်ႇဝူၼ်ႉဢၢၼ်းၵိၼ်ၸၢႆးၼုမ်ႇၼၼ်ႉယဝ်ႉ။ ၽီယၵ်ႉတူဝ်ၼၼ်ႉၵေႃႈ ၶိုၼ်းလၢတ်ႈဝႃႈ ဢိူဝ်ႈႁိုဝ်ႈ ၵဝ်ၵေႃႈၶႂ်ႈယုမ်ႇယဝ်ႉမိူၼ်ၵၼ် ဝႃႈမႂ်းပဵၼ်လၢၼ်ၵဝ်။ ၽီယၵ်ႉႁၢႆႉလူင်ၵေႃႈ လၢတ်ႈၸိူင်ႉၼၼ်။ ၸၢႆးၼုမ်ႇၵေႃႈ လၵ်ႉယုမ်ႉယူႇၼႂ်းၸႂ်မၼ်း။ မိူဝ်ႈၵူႈလွင်ႈပဵၼ်ၸွမ်းၼင်ႇဢၼ်မၼ်းဝၢင်းၽႅၼ် ယူႇယူႇ ၵမ်းၼိုင်ႈ ၸၢႆးၼုမ်ႇၵေႃႈ လူမ်ႉတူဝ်လူင်း ၵမ်းၵွၵ်းႁူဝ်မၼ်း။ ဢူဝ်း ၸွႆႈၶႃႈဢိတ်းၼိုင်ႈ ႁူဝ်ၶႃႈၸဵပ်း၊ ဢူဝ်း ၸွႆႈၶႃႈဢိတ်းၼိုင်ႈ ႁူဝ်ၶႃႈၸဵပ်း။ ၵမ်းၼၼ်ႉ ၽီယၵ်ႉလူင်ၼၼ်ႉၵေႃႈ တူၵ်းၸႂ် ယူႇယူႇ ၸၢႆးၼုမ်ႇႁွင်ႉၶၢင်းဝႃႈ ႁူဝ်ၸဵပ်း။ မႂ်းပဵၼ်သင်လႃႇ ၽီယၵ်ႉလူင်ၼၼ်ႉထၢမ်။ တၢင်းပဵၼ်ႁူဝ်ၸဵပ်းၶႃႈ တိုၵ်ႉတေပေႃႇ မီးၸဝ်ႈလုင်းၵူၺ်းယဝ်ႉ ဢၼ်တေၸွႆႈၶႃႈလႆႈ။ မၼ်းၸၢႆးၵေႃႈ တင်းလၢတ်ႈတင်းၼႃႈႁူတႃႁေ ၵဝ်တေႁဵတ်းၸိူင်ႉႁိုဝ်ၸွႆႈမႂ်းလႆႈလႃႇ။ မႄႈၶႃႈဝႃႈ ၶူၼ်ႁူဝ်ၶုၼ်လုင်းႁဝ်း မၼ်းပဵၼ်ယႃၵတ်ႉၶႅၼ်ႇ ၸွႆႈထွၼ်ပၼ်သေ သီႇႁႃႈသဵၼ်ႈၶႃႈၼႃလုင်း။ လႆႈလႆႈ ပေႃးပဵၼ်ၸိူင်ႉၼၼ် ၵဝ်တေထွၼ်ပၼ်မႂ်း။ ၽီယၵ်ႉလူင်ၼၼ်ႉၵေႃႈ ၼႅတ်ႈထွၼ်ၶူၼ်ႁူဝ်မၼ်းပၼ်။ ၸၢႆးၼုမ်ႇၵေႃႈ မိူဝ်ႈလႆႈၶူၼ်ႁူဝ်ယဝ်ႉ ၸင်ႇဢဝ်ၶူၼ်ႁူဝ်ၼဵပ်းဝႆႉတီႈႁူဝ်မၼ်းယဝ်ႉ။ မၼ်းၸၢႆးၵေႃႈ ၶိုၼ်းလုၵ်ႉၶိုၼ်ႈမိူၼ်ၵဝ်ႇ မိူၼ်ၵူၼ်းဢမ်ႇမီးတၢင်းပဵၼ်သင်။ ဢူဝ်းႁူဝ်း ၶႅၼ်ႇတႄႉယဝ်ႉၶႃႈၼႃ ၼႆႉၼႃႇ မႄႈၶႃႈလၢတ်ႈလွင်ႈတႄႉ ၶူၼ်ႁူဝ်ၶုၼ်လုင်းႁဝ်း မၼ်းၶႅၼ်ႇၼႃႇ ယႃလႆႈတၢင်းပဵၼ်ၵူႈလွင်ႈ လုင်းႁဝ်းၶႅၼ်ႇတႄႉယဝ်ႉၶႃႈၼႃ။ ၶႃႈတေမိူဝ်းၵႂႃႇလၢတ်ႈၼႄမႄႈၶႃႈ၊ မႄႈၶႃႈႁၼ်ၶႃႈၶၢၼ်ၸႂ်မႃးႁိုင်ၼႃႇယဝ်ႉ။ ၶႃႈတေၵႂႃႇလၢတ်ႈဝႃႈ ၶႃႈႁၢႆလီယဝ်ႉ၊ လုင်းႁဝ်းဢမ်ႇလူဝ်ႇမႆႈၸႂ်ၶႃႈၼႃ။ ၽီယၵ်ႉလူင်ၼၼ်ႉ ဝူၼ်ႉၵႂၢင်ႈ ဢမ်ႇတၼ်းလႆႈလၢတ်ႈသင်။ ၸၢႆးၼုမ်ႇၵေႃႈ ၼႅတ်ႈၵႂႃႇလိတ်ႈၸိူၵ်ႈမႃႉမၼ်း ဢၼ်မတ်းဝႆႉၼၼ်ႉသေ ဝႅၼ်ၶိုၼ်ႈမႃးယဝ်ႉ ၶဝ်ႈမိူဝ်းၼႂ်းမိူင်းၵမ်းလဵဝ်။ မိူဝ်ႈၵူၼ်းဝၢၼ်ႈႁၼ်ၸၢႆးၼုမ်ႇလွတ်ႈတၢႆ ၵူၼ်းဝၢၼ်ႈဢွၼ်ၵၼ်မႃးတူၺ်းမၼ်းၸၢႆးဝႃႈ လွတ်ႈမႃးလႆႈၸိူင်ႉၼင်ႇႁိုဝ်။ ၶႃႈလွတ်ႈမႃးၼႂ်းမိုဝ်းၽီယၵ်ႉၵူၺ်းဢမ်ႇၵႃးၼႃ ႁူဝ်ၸဵပ်းၶႃႈပၢႆႁၢႆထႅင်ႈလူးၵွၼ်ႇ။ မိူဝ်ႈလႆႈၶူၼ်ႁူဝ်ၽီယၵ်ႉလူင်ၼၼ်ႉမႃးယႃ ၸၢႆးၼုမ်ႇလၢတ်ႈသဵင်လင်ၸိူင်ႉၼၼ် ၼိုင်ႈၶႅၼ်းႁဵတ်းႁႂ်ႈၵူၼ်းဝၢၼ်ႈၸိူဝ်းဢၼ်ယူႇႁိမ်းႁွမ်းၸိူဝ်းၼၼ်ႉ ဢွၼ်ၵၼ်မႃးတူၺ်းမၼ်းၸၢႆး။ မိူဝ်ႈလႆႈငိၼ်းလွင်ႈပႅၵ်ႇပိူင်ႈၸိူင်ႉၼၼ် ပႃးၸဵမ်သိုၵ်းႁၢၼ် ၶုၼ်ႁေႃၶမ်း ဢၼ်လၵ်ႉပၢႆႈၸိူဝ်းၼၼ်ႉၵေႃႈ မႃးယူႇၸွမ်းႁိမ်းႁွမ်းၸိူဝ်းၼၼ်ႉသေ လၵ်ႉထွမ်ႇ။ မီးလႂ် မီးလႂ် ၶႃႈယွၼ်းတူၺ်း ၶူၼ်ႁူဝ်ၽီယၵ်ႉၼၼ်ႉၽွင်ႈ ယူဝ်ႉၶႃႈၸၢင်ႈႁၢႆတၢင်းပဵၼ် ဢၼ်ၶႃႈပဵၼ်မႃးႁိုင်ယဝ်ႉၼႆႉ။ လႆႈယူႇယဝ်ႉ ၶႃႈသႂ်ႇႁေႃႇသေ ၼဵပ်းဝႆႉယူႇတီႈဢႅဝ်ၶႃႈၼႆႉ။ ၸၢႆးၼုမ်ႇၸင်ႇၵူမ်ႈယိပ်းဢဝ်ႁေႃႇ ဢၼ်မၼ်းၼဵပ်းဝႆႉတီႈဢႅဝ်မၼ်းၶိုၼ်ႈမႃး လိတ်ႈၼႄၵူၼ်းဝၢၼ်ႈၶဝ်။ ၵူၺ်းၵႃႈ ၼႂ်းႁေႃႇၼၼ်ႉ ပဵၼ်သၢႆၶေႃးၶမ်းသီႇသဵၼ်ႈ ဢၼ်မၼ်းႁေႃႇဝႆႉၼၼ်ႉ။ ႁႃး ၶူၼ်ႁူဝ်ၽီယၵ်ႉၼၼ်ႉ လႅၵ်ႈလၢႆႈပဵၼ်သၢႆၶေႃးယဝ်ႉႁႃႉၼႆ ၸၢႆးၼုမ်ႇၸင်ႇလၢတ်ႈသဵင်လင်ဢွၵ်ႇမႃး။ ၵူၼ်းဝၢၼ်ႈဢွၼ်ၵၼ်တိုၼ်ႇသၢၼ်ႈ လွမ်တူၺ်းၶူၼ်ႁူဝ်ၽီယၵ်ႉ ဢၼ်လႅၵ်ႈလၢႆႈပဵၼ်သၢႆၶေႃးၶမ်းၼၼ်ႉ။ ဢူဝ်း ပႅၵ်ႇပိူင်ႈတႄႉယဝ်ႉၼေႃႈ၊ ၼၼ်ႉယဝ်ႉၼေႃႈ၊ ပႅၵ်ႇပိူင်ႈတႄႉယဝ်ႉဝႃႈ။ သင်ဝႃႈႁဝ်းၶႃႈၽီယၵ်ႉလူင်တူဝ်ၼၼ်ႉတၢႆသေ ထူၺ်ႈဢဝ်ၶူၼ်ႁူဝ်မၼ်းၸိူဝ်းၼၼ်ႉမႃး ႁဝ်းၼိုင်ႈၶႅၼ်းတေလႆႈသၢႆၶေႃးၶမ်းတင်းၼမ်။ ၸုမ်းႁဝ်းယႃႇၵုမ်ႇထိူင်းယူႇယဝ်ႉ၊ ႁဝ်းဢွၼ်ၵၼ်ၵႂႃႇၶိုင်ၵၢၼ်ၽီယၵ်ႉတူဝ်ၼၼ်ႉလႃႈ။ ႁဝ်းၵႂႃႇၸွမ်းၵၼ်ၼမ်ၼမ် မၼ်းတိုၼ်းဢမ်ႇပေႉႁဝ်းလႆႈ။ မႂ်းႁဵတ်းႁိုဝ်လႃႇ ထိုင်တီႈၽီယၵ်ႉတူဝ်ၼၼ်ႉ ပၼ်မႂ်းထူၺ်ႈၶူၼ်ႁူဝ်မၼ်း။ ၵူၼ်းဝၢၼ်ႈၸိူဝ်းၼၼ်ႉ ၸင်ႇဢွၼ်ၵၼ်ထၢမ်ၸၢႆးၼုမ်ႇ။ ဢဝ်တၢင်းၵိၼ်ဢၼ်လီဢၼ်ဝၢၼ် ၵႂႃႇယွၵ်ႇႁႂ်ႈမၼ်းမဝ်းမိင်းၸွမ်းတၢင်းၵိၼ်ၵႃႈၼၼ်ႉၵူၺ်း။ ပေႃးဝႃႈလႆႈငိၼ်းၸၢႆးၼုမ်ႇလၢတ်ႈၸိူင်ႉၼၼ်ယဝ်ႉ ၵူၼ်းဝၢၼ်ႈၸိူဝ်းၼၼ်ႉၵေႃႈ ဢွၼ်ၵၼ်ၸုတုမ်ၵၼ် ႁၢင်ႈႁႅၼ်းၶဝ်ႈၼမ်ႉတၢင်းၵိၼ် ဢၼ်လီဢၼ်ဝၢၼ်လၢႆလၢႆ။ ဢမ်ႇႁိုင်သင် ၵူၼ်းဝၢၼ်ႈၸိူဝ်းၼၼ်ႉၵေႃႈ ဢွၼ်ၵၼ်ဢဝ်တၢင်းၵိၼ်လီတၢင်းၵိၼ်ဝၢၼ် မႃးၵွင်ဝႆႉယွၵ်ႇၽီယၵ်ႉလူင်တူဝ်ၼၼ်ႉ။ ပေႃးဝႃႈၽီယၵ်ႉလူင်မႃးႁၼ် မၼ်းၵေႃႈဝူၼ်ႉဝႃႈ ပဵၼ်ၸၢႆးၼုမ်ႇဢဝ်တၢင်းၵိၼ်မႃးဝႆႉပၼ်မၼ်းထႅင်ႈ။ ၵမ်းၼၼ်ႉ ၸင်ႇၼင်ႈလူင်းၵိၼ်တၢင်းၵိၼ် ပေႃးလိုမ်းႁၢင်ႈလိုမ်းတူဝ်။ ယူႇၵမ်းၼိုင်ႈ ၵူၼ်းဝၢၼ်ႈၵူၼ်းမိူင်းၶဝ် ၸိူဝ်းလႆႈငိၼ်းၶၢဝ်ႇလွင်ႈၶူၼ်ႁူဝ်ၽီယၵ်ႉ ပဵၼ်သၢႆၶေႃးၶမ်းၵေႃႈ ဢွၼ်ၵၼ်ဢွၵ်ႇမႃးၸွမ်းယုမ်း ဢၼ်ၶဝ်ပႅပ်ႉဝႆႉၸိူဝ်းၼၼ်ႉၽွမ်ႉၵၼ် ဢွၵ်ႇမႃးၶႃႈၽီယၵ်ႉလူင်တူဝ်ၼၼ်ႉ ထိုင်တီႈပေႃးလႆႈတၢႆထင်တီႈၵမ်းလဵဝ်။ ၶဝ်ၵေႃႈၼႅတ်ႈဢွၼ်ၵၼ်ႁိမ်ဢဝ်ၶူၼ်ႁူဝ်ၽီယၵ်ႉသမ်ႉပေႃးမူတ်း။ ၵူၺ်းၵႃႈ ဢမ်ႇမီးၶူၼ်ႁူဝ်သဵၼ်ႈလႂ် ဢၼ်ပဵၼ်သၢႆၶေႃးၶမ်း။ ၸၢႆးၼုမ်ႇၸင်ႇဝႃႈႁင်းၶဝ် ယိူၼ်ႉၸႂ်ဝႆႉသေၵွၼ်ႇၼႆယူႇ။ ၵူၼ်းဝၢၼ်ႈၸိူဝ်းဢၼ်ယုမ်ႇၸၢႆးၼုမ်ႇၵေႃႈ ၵဵပ်းၶူၼ်ႁူဝ်ၽီယၵ်ႉသေ ဢွၼ်ၵၼ်ပႂ်ႉတူၺ်းယူႇမိူၼ်ၵၼ်။ မၢင်ၸိူဝ်းၵေႃႈဝႃႈ မၼ်းၸၢႆးယွၵ်ႇလႅၼ်ၼႆသေ ဢဝ်ပႅတ်ႈၵေႃႈမီး။ ၵမ်းၼၼ်ႉမႃး ၶၢဝ်ႇငၢဝ်းလွင်ႈဢၼ်ၽီယၵ်ႉတၢႆၼၼ်ႉ ႁွတ်ႈထိုင်ႁူသႅင်ႁူၶမ်း ၸဝ်ႈၼိူဝ်ႁူဝ်မိူင်းၼၼ်ႉ။ ၸဝ်ႈမုၼ်ယႂ်ႇၶုၼ်ႁေႃၶမ်း ၸင်ႇၸႂ်ႉသိုၵ်းႁၢၼ်ၶဝ် ႁႂ်ႈၵႂႃႇႁွင်ႉၸၢႆးၼုမ်ႇၶဝ်ႈထူပ်းမၼ်းၸဝ်ႈ တွၼ်ႈတႃႇတေတွပ်ႇတႅၼ်းၶိုၼ်း ၵုင်ႇမုၼ်ၸွမ်းၼင်ႇဢၼ်မၼ်းၸဝ်ႈလႆႈပိုၼ်ၽၢဝ်ႇဝႆႉၼၼ်ႉ။ ၵူၺ်းၵႃႈ ၸၢႆးၼုမ်ႇဢမ်ႇႁပ်ႉသူးလၢပ်ႈၼၼ်ႉဝႆႉၵေႃႉလဵဝ်။ ၵွပ်ႈသင်မႂ်းဢမ်ႇႁပ်ႉသူးလၢပ်ႈၼႆႉဝႆႉၵေႃႉလဵဝ် ၸဝ်ႈၼိူဝ်ႁူဝ်ၸင်ႇထၢမ်။ ၼေႃႈ တီႈၶႃႈၼေႃႈ ၶႃႈဢမ်ႇၸႂ်ႈၵူၼ်းၵေႃႉဢၼ်ၶႃႈၽီယၵ်ႉတူဝ်ၼၼ်ႉတၢႆၵေႃႉလဵဝ်ၶႃႈ။ ဝႃႈႁိုဝ်ၼႃ မႂ်းဢမ်ႇၶႃႈၽီယၵ်ႉတၢႆၵေႃႉလဵဝ်ယဝ်ႉ ပဵၼ်ၽႂ်လႃႇ ၵေႃႉႁူမ်ႈမိုဝ်းၵၼ်တင်းမႂ်း။ လိူဝ်သေၶႃႈယဝ်ႉ မီးၵူၼ်းဝၢၼ်ႈၵူၼ်းမိူင်း ပႃးၸဵမ်သိုၵ်းႁၢၼ်ၸဝ်ႈႁဝ်းၶႃႈဢေႃႈ။ သိုၵ်းႁၢၼ်ၵဝ်ၼႆႁႃႉ ၵဝ်ဢမ်ႇလႆႈၸႂ်ႉသိုၵ်းႁၢၼ်ၵႂႃႇၸွမ်းမႂ်း ၵႂႃႇၶႃႈတၢႆၽီယၵ်ႉပွၵ်ႈၼႆႉလူး။ မီးတႄႉၶႃႈဢေႃႈ ၸဝ်ႈႁဝ်း၊ သိုၵ်းႁၢၼ်ၸဝ်ႈႁဝ်း ဢၼ်သင်ႇၵႂႃႇၶႃႈႁႅမ်တၢႆၽီယၵ်ႉ ၵမ်းဢွၼ်တၢင်းၸိူဝ်းၼၼ်ႉ။ ဢွၼ်ၵၼ်ၶႃႈၽီယၵ်ႉဢမ်ႇလႆႈလႄႈ ၸင်ႇဢမ်ႇႁတ်းပွၵ်ႈၶိုၼ်း။ ဢွၼ်ၵၼ်ၵႂႃႇပၢႆႈယူႇၸွမ်းထိူၼ်ႇၸွမ်းၶိူဝ်း ၸွမ်းၵျွင်းၸိူဝ်းၼႆႉဢေႃႈ။ ပေႃးဝႃႈၶဝ်လႆႈငိၼ်းလွင်ႈဢၼ်ၶႃႈဝၢင်းၽႅၼ်မႃးလၢတ်ႈၼႄၵူၼ်းဝၢၼ်ႈၶဝ်ယဝ်ႉ ၵူၼ်းဝၢၼ်ႈၵေႃႈ ဢွၼ်ၵၼ်ၽွမ်ႉႁူမ်ႈၸႂ်ၵၼ်။ သိုၵ်းႁၢၼ်ၸိူဝ်းၼၼ်ႉၵေႃႈ ဢွၼ်ၵၼ်မႃးႁူမ်ႈၸွမ်းၶႃႈဢေႃႈ ၸဝ်ႈႁဝ်း။ ပိၵ်ႉသမ်ႉၵူၼ်းဝၢၼ်ႈတေတူဝ်လဵၵ်ႉလဵၵ်ႉဢွၼ်ႇၵူၺ်းသေတႃႉ သင်ႁဝ်းၽွမ်ႉၵၼ် တိုၼ်းတေၶႃႈၽီယၵ်ႉလူင် ဢၼ်တူဝ်ယႂ်ႇသေႁဝ်းလႆႈဢေႃႈ။ ယဝ်ႉၽႅၼ်ၵၢၼ်မႂ်းၼၼ်ႉ မိူၼ်ႁိုဝ်ဝႆႉလႃႇဢေႈ။ ၸၢမ်းလၢတ်ႈၼႄၵဝ်ၸဝ်ႈတင်းမူတ်းလူး။ ၸၢႆးၼုမ်ႇၵေႃႈ သပ်းလႅင်းၼႄၽႅၼ်ၵၢၼ်မၼ်း ၸိူဝ်းဢၼ်လႆႈႁဵတ်းမႃးၸိူဝ်းၼၼ်ႉ ႁႂ်ႈၸဝ်ႈမုၼ်ယႂ်ႇၶုၼ်ႁေႃၶမ်းလႄႈ တင်းဢမၢတ်ႈၶဝ်လႆႈထွမ်ႇ။ ၸဝ်ႈမုၼ်ယႂ်ႇၶုၼ်ႁေႃၶမ်းၵေႃႈ ယုၵ်ႉယွင်ႈမၼ်းၸၢႆး လွင်ႈဢၼ်မၼ်းၸၢႆးမီးပိင်ႇၺႃႇတၢင်းမေႃလႄႈႁတ်းႁၢၼ်။ ၼႆႉၶႃႈ သၢႆၶေႃးၸဝ်ႈႁဝ်းတီႈၶႃႈ။ လိူဝ်သေဢမ်ႇႁပ်ႉသူးလၢပ်ႈဝႆႉၵေႃႉလဵဝ်ယဝ်ႉ မၼ်းၸင်ႇပၼ်ၶိုၼ်းသၢႆၶေႃးၸဝ်ႈမုၼ်ယႂ်ႇၶုၼ်ႁေႃၶမ်းၶိုၼ်း။ ၵဝ်တေႁဵတ်းႁိုဝ်ဢဝ်ၶိုၼ်းသၢႆၶေႃးၼႆႉတီႈမႂ်းလႃႇ။ မႂ်းယႃႇပေၵူဝ် ယႃႇမႆႈၸႂ်ဝႃႈ ၵဝ်ၸဝ်ႈတေဢမ်ႇပၼ်ငိုၼ်းသူးၵူၼ်းဝၢၼ်ႈ ဢၼ်ၵႂႃႇၸွႆႈၶႃႈတၢႆၽီယၵ်ႉပွၵ်ႈၼႆႉ။ ၵဝ်တေပၼ်ငိုၼ်းၶမ်းၶဝ်ၵူႈၵေႃႉ။ ပဵၼ်ဢၼ်ယိၼ်းၸူမ်းတႄႉၶႃႈၸဝ်ႈႁဝ်း။ ၸဝ်ႈမုၼ်ယႂ်ႇၶုၼ်ႁေႃၶမ်း မွပ်ႈသူးငိုၼ်းသူးၶမ်း ပၼ်ၸၢႆးၼုမ်ႇတင်းၼမ်တင်းလၢႆ မွပ်ႈပၼ်ပႃးၵူၼ်းဝၢၼ်ႈၵူၼ်းမိူင်း ၸိူဝ်းဢၼ်ၵႂႃႇၸွႆႈၶႃႈတၢႆၽီယၵ်ႉလူင်ပွၵ်ႈၼႆႉ။ ဝၢႆးသေၽီယၵ်ႉလူင်တူဝ်ၼၼ်ႉတၢႆယဝ်ႉၵေႃႈ ၵူၼ်းဝၢၼ်ႈၵူၼ်းမိူင်း ဢွၼ်ၵၼ်ၵႃႉ မိူင်းတႂ်ႈမိူင်းၼိူဝ် ဢမ်ႇလႆႈၵူဝ်သင်ထႅင်ႈ။ ၸၢႆးၼုမ်ႇၵေႃႈ လႆႈယုၵ်ႉယွင်ႈပဵၼ်ၽူႈၵႅမ်မိူင်းသေ ယူႇသဝ်းၼႂ်းမိူင်းၼၼ်ႉၵႂႃႇ မူၼ်ႈမူၼ်ႈသိူဝ်းသိူဝ်းယူႇယဝ်ႉ။